မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၼၢင်းငၢမ်းလဝ်းၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶႅပ်းႁၢင်ႈၼၢင်းငၢမ်းလဝ်း ထုၵ်ႇၺႃးၽူႈၸၢႆး လွၵ်ႇလႅၼ်ဢဝ်ငိုၼ်းၵႂႃႇႁူဝ်လၢၼ်ႉမၼ်းဝႃႈၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယၢမ်းမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 6 ပီ 2025 ၶႃႈ တီႈၼႂ်းလၢႆးၵၢၼ်ၸိုဝ်ႈသဵင်ယႂ်ႇႁူၼ်ၵသႄၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽႄႈၵဵဝ်ႇၵပ်းလူၺ်ႈလွင်ႈဝႃႈ မီးၼၢင်းငၢမ်းလဝ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼမ်ႉၾူၼ်ၶႃႈၼႃႇ။ ၶဝ်ၼႆႉၵေႃႈ ယၢမ်ႈပဵၼ် မိတ်ႉသ်ၵရႅၼ်း သိင်ႇပူႇရီႇ 2024 ၼႆၶႃႈဢေႃႈ။ ပေႃးယဝ်ႉၵေႃႈ ထုၵ်ႇၺႃးၽူႈၸၢႆး တီႈဢၼ်လၢတ်ႈတူဝ်ၸဝ်ႈၵဝ်ႇဝႃႈ ပဵၼ်သထေး ၵူၺ်းၵႃႈဝႃႈ ဢမ်ႇၸႂ်ႈသထေးတႄႉၶႃႈၼႃႇ ပဵၼ်ဢၼ်တူၵ်းဢၼ်ပွမ်မၼ်းၵူၺ်း မႃးလွၵ်ႇမႃးလႅၼ်ၶႃႈ ထိုင်တီႈပေႃးသုမ်းငိုၼ်းၵႂႃႇၸွမ်းဢၢၼ်ႇႁူဝ်လၢၼ်ႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ပိူၼ်ႈတေဢမ်ႇလႆႈႁူပ်ႉထူပ်းၺႃးယွၵ်ႇလႅၼ်ၼၼ်ႉလႄႈ မၼ်းၼၢင်းၼႆႉၵေႃႈ ၸင်ႇလႆႈဢွၵ်ႇမႃးလၢတ်ႈၼႄ လွင်ႈတၢင်းပိူင်ပဵၼ်မၼ်းၼႆၶႃႈ။ တီႈၼႂ်းဝၼ်းၼၼ်ႉၵေႃႈ မီးပႃး ၶုၼ်ၵၼ်ႇၸွမ်ၽလၢင်ႇၼႆၶႃႈဢေႃႈ ၵေႃႈလႆႈမႃးႁူမ်ႈပႃးၸွမ်း။ ၶဝ်ၼႆႉၵေႃႈလၢတ်ႈဝႃႈ ဢၼ်ပဵၼ်ၼၢင်းငၢမ်းလဝ်း ၼမ်ႉၾူၼ် လႄႈတင်းၵေႃႉပဵၼ်မႄႈၼႆႉၶႃႈၼႃႇ လႆႈမႃးယွၼ်းတၢင်းၸွႆႈထႅမ် ဝၢႆးလင်သေ လႆႈၵႂႃႇတိူင်ႇလၢတ်ႈဝႆႉတီႈႁူင်းပလိၵ်ႈ ပူၼ်ႇမူင်းၶူၼ်ႇ ယွၼ်ႉပိူဝ်ႈမႆႈၸႂ်ဝႃႈ ၵူဝ်ဢမ်ႇလႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်းၼႆၶႃႈၼႃႇ။ ၵေႃႈဝႃႈၽူႈၸၢႆးၵေႃႉၼၼ်ႉ ၶဝ်ၼႆႉၵေႃႈလၢတ်ႈဝႃႈ ၶဝ်ႁူႉၸၵ်းၽူႈယႂ်ႇၵူၼ်းလူင်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶုၼ်ၵၼ်ႇၸွမ်ၽလၢင်ႇၼႆႉၵေႃႈလၢတ်ႈထႅင်ႈဝႃႈ ႁႆးသူဝ်းဢၼ်တူၵ်းဢၼ်ပွမ် ၵူၼ်းသထေးဢၼ်တူၵ်းဢၼ်ပွမ် ၵေႃႉၼႆႉၼႆႉၶႃႈၼႃႇ ၶဝ်ယၢမ်ႈႁဵတ်း လွင်ႈႁဵတ်းသၢင်ႈတီႈႁဵတ်းႁႂ်ႈၵူၼ်းတင်းၼမ် ယုမ်ႇယမ်မႃးယဝ်ႉၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃး ၶဝ်ၼႆႉၵေႃႈယၢမ်ႈသိုပ်ႇၾူၼ်းၵႂႃႇသင်ႇႁႂ်ႈသၢႆၵၢၼ်မိၼ်ၼၼ်ႉ ပၢႆႉႁဵတ်းၸိူင်ႉၼႆၶႃႈ။ မိူဝ်ႈၼၼ်ႉၼႆႉၵေႃႈ ႁဵတ်းႁႂ်ႈၵူၼ်းတင်းၼမ်ၼႆႉယုမ်ႇယမ်ဝႃႈ ၽူႈၸၢႆးၵေႃႉၼႆႉပဵၼ်သထေးလူင် ပဵၼ်ၵူၼ်းမီးဢႃႇၼႃႇဢေႃးၸႃႇဝႃႈသင်ဝႃႈၸိူင်ႉၼႆ တႄႉလူးၼႆႉ ႁဵတ်းၼႆၶႃႈဢေႃႈ။ ၶဝ်ၵေႃႈယုမ်ႇယမ်ဝႃႈ ဝၢႆးလင်သေၶၢဝ်ႇငၢဝ်းဢၼ်ၼႆႉဢွၵ်ႇၵႂႃႇယဝ်ႉၼႆ ၵူၼ်းတီႈဢၼ်ထုၵ်ႇၺႃးမၼ်းၸၢႆးၵႂႃႇလွၵ်ႇၵႂႃႇလႅၼ်ဝႃႈသင်ဝႃႈၸိူင်ႉၼႆ တေၸၢင်ႈမီးထႅင်ႈဢၼ်ဢွၵ်ႇမႃးလၢတ်ႈႁဵတ်းၼႆၶႃႈၼႃႇၼေႃႈ။ ပေႃးယဝ်ႉၵေႃႈမႃးၽိူမ်ႉထႅမ်ပၼ်ၶေႃႈမုၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈယင်းၶႂ်ႈၽၢၵ်ႇထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းထႅင်ႈၼၼ်ႉၶႃႈၼႃႇၼေႃႈ ဝႃႈသင်ဝႃႈထုၵ်ႇၺႃးၽူႈၸၢႆးၵေႃႉၼႆႉလွၵ်ႇလႅၼ် မီးၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်းထႅင်ႈ ပေႃးဝႃႈၼႆၸိုင် ႁႂ်ႈလႆႈသူင်ႇမႃးပၼ်ၶဝ်လႆႈၼႆၶႃႈၼေႃႈ။ ၶဝ်ၼႆႉၵေႃႈတေဢဝ်သၢၵ်ႈသေႇလၵ်းထၢၼ်မၼ်း ၵူႈသမ်ႇသႅၼ်းပိူင်ၼႆႉသေၵေႃႈ ၶပ်းၶိုင်ၵႂႃႇဝႃႈႁဵတ်းၸိူင်ႉၼႆၼႆၶႃႈ။ ၵမ်းၼႆႉ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေၶႂ်ႈႁူႉၸၵ်းၶႃႈၼေႃႈ ၼၢင်းငၢမ်းလဝ်းၵေႃႉၼႆႉၶႃႈ။ ၼၢင်းငၢမ်းလဝ်းၵေႃႉၼႆႉ ၸိုဝ်ႈလဵၼ်ႈပိူၼ်ႈတႄႉၵေႃႈ ႁွင်ႉဝႃႈ ၼမ်ႉၾူၼ် ဢႃႇယုဢသၢၵ်ႈမီး 29 ပီ ၼမ်ႉၼၵ်း 42 ၵီႇလူဝ်ႇ တၢင်းသုင်မီး 165 ႁဵတ်းၼႆဢေႃႈ။ ယဝ်ႉၵေႃႈ လႆႈႁပ်ႉတၼ်းႁဵင်း တီႈပဵၼ် မိတ်ႉသ်ၵရႅၼ်း သိင်ႇပူႇရီႇ 2024 ၼႆၶႃႈၼႃႇ။ တေလႆႈဝႃႈ လဝ်းၼႃႇၶႃႈၼေႃႈ လဝ်းတႄႉလဝ်းဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေဝႃႈ မၼ်းၼၢင်းၼႆႉ ယၢမ်ႈလႆႈႁပ်ႉတၼ်းႁဵင်းပဵၼ် မိတ်ႉသ်ၵရႅၼ်း သိင်ႇပူႇရီႇ ယဝ်ႉၶႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ ယင်းပဵၼ်ပႃးၽူႈၸတ်းၵၢၼ် ၵၢၼ်ၶႄႉၶဵင်ႇၼၢင်းငၢမ်းလဝ်း မိတ်ႉသ်ယူႇၼီႇဝၢတ်ႉသ် ထႆးလႅၼ်း ၸႄႈတွၼ်ႈၼၶွၼ်းၼႃးယူၵ်ႉ ပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ တေလႆႈဝႃႈ ႁၢင်ႈလီႁၢင်ႈလဝ်း တႄႉတႄႉဝႃႈဝႃႈသေၵူၺ်း ဢမ်ႇၵႃး မီးၼႃႈတီႈၵၢၼ်ငၢၼ်း ပႃးထႅင်ႈလူးၵွၼ်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈၼႆႉၵေႃႈ သမ်ႉၶိုၼ်းမႃးႁပ်ႉထွမ်ႇတူၺ်းထႅင်ႈ လၢႆးႁူဝ်ယွႆႈယၢမ်းမၼ်းၶႃႈၼေႃႈ။ တၢင်းၾၢႆႇပလိၵ်ႈၶဝ်ၶႃႈလူး သမ်ႉဝႃႈႁိုဝ်ၼႆၼေႃႈ။ မိူဝ်ႈလဵဝ် ပလိၵ်ႈၶဝ်ၼႆႉၵေႃႈ လႆႈဢဝ်သၢၵ်ႈသေႇလၵ်းထၢၼ်မၼ်းသေၵေႃႈ တေၸွမ်းၵုမ်းတူဝ်ၽူႈၸၢႆးၵေႃႉၼႆႉယဝ်ႉ ႁဵတ်းၸိူင်ႉၼႆၼႃႇၼေႃႈ။ ၵေႃႈတေၵပ်းသိုပ်ႇၵႂႃႇတင်းၸဝ်ႈၼႃႈတီႈ လၢႆပႃႈလၢႆၾၢႆႇ ၼႂ်းပိုၼ်ႉတီႈဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ပိူဝ်ႈတႃႇတေၸၢင်ႈၸွမ်းတူဝ်ၽူႈၸၢႆးၵေႃႉၼႆႉမႃး လႆႈႁူႉဝႃႈ မၼ်းၸၢႆးၼႆႉၶႃႈၼႃႇ ၸိုဝ်ႈႁွင်ႉဝႃႈ ပွတ်ႉသ်ၶႃႈ မီးဢမူႉၶတီးၼႆႉ သၢမ်ဢမူႉၶတီးလူးၵွၼ်ႇၼႆၶႃႈ။ လိူဝ်သေၼၼ်ႉၵေႃႈ ယင်းႁူပ်ႉထူပ်းႁၼ်ပႃးဝႃႈ မီးၵူၼ်းတီႈမႃးႁူမ်ႈၵၢၼ်ၵၼ်တင်းမၼ်းၼိုင်ႈၵေႃႉ ၵေႃႈပဵၼ်ပီႈၼၢင်းမၼ်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ပီႈၼၢင်းၶဝ်ၼႆႉတႄႉၵေႃႈ ႁပ်ႉပုၼ်ႈၽွၼ်းပဵၼ်ၽူႈႁပ်ႉငိုၼ်း ဢူၼ်းငိုၼ်း တူင်ႉၼိုင်ၵဵဝ်ႇလူၺ်ႈလွင်ႈငိုၼ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပီႈၼၢင်းၶဝ်ၼၼ်ႉၶႃႈၼႃႇ ထုၵ်ႇၺႃးဢဝ်တၢင်းၽိတ်း တင်ႈတႄႇမိူဝ်ႈပီပုတ်ႉထသၵ်ႉၵရၢတ်ႈ 2565 ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵပ်းသၢၼ်ၸဝ်ႈၼႃႈတီႈ လၢႆပႃႈလၢႆၾၢႆႇၶႃႈ ပိူဝ်ႈတႃႇတေၸွမ်းႁႃတူဝ်ၶဝ်ၼႆႉ မႃးပၼ်တူတ်ႈတၢမ်ႇၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေထတ်းပႃးထႅင်ႈၼၼ်ႉၶႃႈၼႃႇၼေႃႈ ဝႃႈ ငိုၼ်းတွင်းဝႃႈသင်ဝႃႈ ၸိူင်ႉၼႆၼႆႉ မၼ်းၵႂႃႇမၼ်းမႃး ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈ။ လိူဝ်ႁဵတ်းၼၼ်ႉ ဢၼ်တီႈၽူႈၸၢႆးၵေႃႉၼၼ်ႉၵႂႃႇလၢတ်ႈဝႃႈ ႁူႉၸၵ်းၽူႈယႂ်ႇၵူၼ်းလူင် သင်လႄႈ ၸိူင်ႉၼႆၵေႃႈ ပိူၼ်ႈတေၵူတ်ႇထတ်းတူၺ်းပႃးဝႃႈ ႁူႉၸၵ်းၽူႈယႂ်ႇၵူၼ်းလူင်ၵေႃႉလႂ်ဝႃႈသင်ဝႃႈ ၸိူင်ႉၼႆႁႃႉၼေႃႈ။ သင်ဝႃႈလႆႈၵူတ်ႇထတ်းႁဵဝ်ၵေႃႈ လႆႈႁူႉဝႃႈ ၵဵဝ်ႇၶွင်ႈလွင်ႈႁဵတ်းၽိတ်းဝႃႈႁင်ဝႃႈ ႁဵတ်းၸိူင်ႉၼႆၵေႃႈ တေၸၢင်ႈထုၵ်ႇၺႃးဢဝ်တၢင်းၽိတ်းၵမ်းသိုဝ်ႈဝႃႈၼႆၶႃႈ။ ၼၢင်းငၢမ်းလဝ်းၼမ်ႉၾူၼ်ၶႃႈၼေႃႈ လၢတ်ႈထႅင်ႈဝႃႈ ၵေႃႈပေႃးၶႂ်ႈႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၶႃႈ ၸွမ်းတီႉၺွပ်းၵုမ်းတူဝ် ၵူၼ်းတီႈဢၼ်ႁဵတ်းၽိတ်းၼႆႉသေၵမ်း ယွၼ်ႉပိူဝ်ႈဝႃႈ ဢမူႉၶတီႇဢၼ်ၼႆႉၼႆႉ မၼ်းၵေႃႈပဵၼ်မႃးႁိုင်ယဝ်ႉ ႁဵတ်းၸိူင်ႉၼႆၶႃႈလႄႈၼေႃႈ။ ၾၢႆႇၼိုင်ႈၵေႃႈ သမ်ႉမႆႈၸႂ်ၵူဝ်ပိူၼ်ႈထုၵ်ႇၺႃးတူၵ်းပဵၼ်ယိူဝ်ႇထႅင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈထၢမ်ဝႃႈ ဢၼ်တီႈမၼ်းၼၢင်းဢွၵ်ႇမႃးလၢတ်ႈၸိူင်ႉၼႆၼႆႉ ဢမ်ႇမႆႈၸႂ်လွင်ႈႁူမ်ႇလူမ်ႈႁႃႉၼႆ မၼ်းၼၢင်းၵေႃႈလၢတ်ႈဝႃႈ ၾၢႆႇၽူႈၸၢႆးၼၼ်ႉတႄႉၵေႃႈ ဢမ်ႇလႆႈမီးလွင်ႈလွင်ႈဢီႈသင်မၼ်းၼၢင်းၼင်ႇၵဝ်ႇ ၵူၺ်းၵႃႈ မၼ်းၸၢႆးၵူၺ်းမီးလွင်ႈတူင်ႉၼိုင် ႁဵဝ်ၵေႃႈၸွႆႈဝႃႈ ၸဝ်ႈၵဝ်ႇၼႆႉပဵၼ်သထေးဝႃႈသင်ဝႃႈ ၸိူင်ႉၼႆႁဵတ်းၼၼ်ၼႆဢေႃႈ။ တၢင်းၾၢႆႇၶုၼ်ၵၼ်ၸွမ်ၽလၢင်ႇၼႆႉၵေႃႈ လၢတ်ႈၼႄထႅင်ႈဝႃႈ မိူဝ်ႈလဵဝ်ၼႆႉၵေႃႈ လႆႈၵပ်းသၢၼ်တင်းပလိၵ်ႈလၢႆလၢႆပိုၼ်ႉတီႈၶႃႈၼေႃႈ ဢမ်ႇဝႃႈတေပဵၼ်တၢင်းႁူင်းပလိၵ်ႈတွၼ်းမိူင်း ႁူင်းပလိၵ်ႈၶူၵ်ႉၶၢမ် ႁူင်းပလိၵ်ႈ ပူၼ်ႇမူင်းၶူၼ်း ပႃးၸဵမ်ၸဝ်ႈၼႃႈတီႈ လၢႆပႃးလၢႆၾၢႆႇၼႆၶႃႈၼေႃႈ ပိူဝ်ႈတႃႇတေၸၢင်ႈႁူမ်ႈမိုဝ်းၵၼ်ႁဵဝ်ၵေႃႈ ၸွမ်းတီႉၺွပ်းၵုမ်းတူဝ်ၽူႈၸၢႆးၵေႃႉၼႆႉၶႃႈၼေႃႈ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ တေၶႂ်ႈႁူႉယဝ်ႉၶႃႈၼေႃႈ ပိုၼ်းၵႅပ်ႈၵဵဝ်ႇလူၺ်ႈလွင်ႈဝႃႈ ၶဝ်ႁဵတ်းၸိူင်ႉႁိုဝ်သေလႄႈ ႁူႉၸၵ်းၵၼ်ၼႆၶႃႈ။ ၼၢင်းငၢမ်းလဝ်းၵေႃႉၼႆႉ လႆႈႁူႉၸၵ်းၵၼ်တင်းသထေးပွမ်ၼႆႉ တၢင်းဢွၼ်ႊလၢႆႊၼၼ်ႉၶႃႈၼႃႇၼေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ထၢင်ႇဝႃႈတေပဵၼ်လီၼႃႇၼၼ်ႉၼႃႇၼေႃႈ။ ထၢင်ႇဝႃႈလီႁဵဝ်ၵေႃႈ ယုမ်ႇယမ်လႆႈၵၼ်ၼႆ ၶဝ်ၵေႃႈဝႃႈ ၽူႈၸၢႆးၵေႃႉၼႆႉ ပဵၼ်ၵူၼ်းမၢၵ်ႈမီး ၵူၼ်းႁူႉၸၵ်း ၵူၼ်းယႂ်ႇၵူၼ်းလူင်ဝႃႈသင်ဝႃႈ ၸိူင်ႉၼႆ ႁဵတ်းၸိူင်ႉၼႆၼေႃႈ။ ၽူႈၸၢႆးၵေႃႉၼၼ်ႉၵေႃႈ မေႃလၢတ်ႈၼႃႇၼႆၶႃႈၼေႃႈ ၵေႃႈလၢတ်ႈဝႃႈ ၶဝ်ၼႆႉပဵၼ်ၵူၼ်းမၢၵ်ႈၵူၼ်းမီး လူင်းတိုၼ်းဝႆႉယူႇတီႈပွႆးပဵတ်ႇဝႃႈသင်ဝႃႈ ၸိူင်ႉၼႆ။ လိူဝ်ႁဵတ်းၼၼ်ႉၵေႃႈ ပဵၼ်ၶိူဝ်းယၢတ်ႈလႄႈ ပဵၼ်ၵူၼ်းတီႈမီးၽူႈယႂ်ႇၵူၼ်းလူင် ႁူႉၸၵ်းၽူႈယႂ်ႇၵူၼ်းလူင် ၸၼ်ႉပႃႈၼိူဝ် ၸၼ်ႉပႃႈသုင် ၸိူင်ႉၼႆ လူးၵွၼ်ႇ ႁဵတ်းၸိူင်ႉၼႆ ႁဵတ်းၼႆၶႃႈၼႃႇ။ လွင်ႈႁဵတ်းလွင်ႈသၢင်ႈမၼ်းၸၢႆးၼၼ်ႉတႄႉၵေႃႈ မိူဝ်ႈတႄႇမၼ်းတႄႉၵေႃႈ လီၼႃႇ မိူၼ်ၸိူင်ႉဝႃႈ သႂ်ႇဢဵၼ်သႂ်ႇႁႅင်း သႂ်ႇၸႂ်သႂ်ႇၶေႃးတႄႉၶႃႈၼႃႇ။ ဢွၼ်ၵေႃႉပဵၼ်မႄႈၼၢင်းငၢမ်းလဝ်းၼႆႉ ၵႂႃႇၵိၼ်ၶဝ်ႈ ယဝ်ႉၵေႃႈပၼ် ဝႂ် ATM လႄႈ ၸိူင်ႉၼႆၶႃႈၼေႃႈ။ မိူၼ်ၼင်ႇဝႃႈ လူဝ်ႇႁၢင်ႈသင်သိင်ၼႆ ပၼ်ငိုၼ်းၸႂ်ႉငိုၼ်းၸၢႆႇ ႁဵတ်းၸိူင်ႉၼႆၶႃႈၵႂႃႇ။ ပေႃးယဝ်ႉၵေႃႈ မီးပႃးပေႃးတီႇၵၢတ်ႉ ၵူၼ်းဢဝ်ႁူမ်ႇလူမ်ႈပၼ် ႁဵတ်းၼႆပႃး ယဝ်ႉၵေႃႈ ဢဝ်ငိုၼ်းဢၢၼ်ႇႁူဝ်ပၢၵ်ႇလၢၼ်ႉမၼ်း ႁၢင်ႈၸိူင်ႉၼႆၶႃႈၼႃႇ။ မႃးဢူတ်ႇမႃးၸွႆး မႃးၶျူဝ်းၼႆဝႃႈ ပီႈမီးငိုၼ်းၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉၼႆ တၢင်းၾၢႆႇၼၢင်းငၢမ်းလဝ်းၼႆႉၵေႃႈ ယူႇမွၵ်ႈၼႃႇ မႄႈၶဝ်ၵေႃႈယူႇမွၵ်ႈ ဢလူၺ်း ၺႃးၵူၼ်းသထေးလူင် ၵူၼ်းမၢၵ်ႈၵူၼ်းမီးတႄႉယဝ်ႉၼေႃႈ သင်သိင်ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉၵေႃႈဝႃႈ ၶႃႈလူင်းတိုၼ်းတီႈၼၼ်ႈတႄႉ မၼ်းလီၼႃႇ သင်သိင်ၸိူင်ႉၼၼ်ၸိူင်ႉၼႆ ပေႃးမီးငိုၼ်းမႃးလူင်းတိုၼ်းၸွမ်းတႄႉၵေႃႈ တေလႆႈၼမ်ႉမႅတ်ႈၼမ်ႉတွၼ်းၶီႈလွၵ်ႇမၼ်းၼႆႉ ဢလူၺ်း ၼိုင်ႈဝူင်ႈၼႆႉ လႆႈၼႃႇၼေႃႈ လႆႈ 15% လူးၵွၼ်ႇ တေလႆႈၼမ်ႉမႅတ်ႈမၼ်းထိုင် 15% လူးၵွၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၶႃသွင်ၵေႃႉမႄႈလုၵ်ႈၵေႃႈ ဢလူၺ်း ယုမ်ႇတႄႉလႄႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ဢူၼ်းပၼ်ၼႆႉ ႁူဝ်သႅၼ်မၼ်းၵူၺ်း ၶဝ်ၵေႃႈဝႃႈ ပေႃးဝႃႈလူင်းတိုၼ်းဢေႇၵေႃႈ တေလႆႈႁပ်ႉၼမ်ႉတွၼ်းမၼ်းၵေႃႈဢေႇမိူၼ်ၵၼ် ႁဵတ်းၼႆၼေႃႈ။ ဢဝ်ၵႂႃႇဢဝ်မႃးၵေႃႈ ဢူၼ်းပၼ်ပဵၼ်ႁူဝ်လၢၼ်ႉမၼ်းၼႆၶႃႈၼႃႇ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈတင်းမူတ်း ဢၼ်ၶဝ်လႆႈသေငိုၼ်းၵႂႃႇၼႆႉတႄႉၵေႃႈ တေပဵၼ်ယူႇ 2 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်ဝႃႈႁဵတ်းၼႆၼႆၼေႃႈ။ ႁဵတ်းသင်လႄႈၶႃႈယုမ်ႇလႃႇၼႆ ၶဝ်ယုမ်ႇၼႃႇၼႆၼေႃႈ ၵွပ်ႈပိူဝ်ႈၽူႈၸၢႆးၵေႃႉၼႆႉ မၼ်းၼႄသၢၵ်ႈသေႇလၵ်းထၢၼ်ဝႃႈ ၶဝ်ၼၼ်ႉမီးငိုၼ်းၼႃႇ မီးလူတ်ႉမီးၵႃး မီးႁိူၼ်းမီးယေးဝႃႈႁင်ဝႃႈ မိူၼ်ၸိူင်ႉဝႃႈမႃးၶျူဝ်းၼႄၸိူင်ႉၼႆၶႃႈၵႂႃႇၼေႃႈ။ ၸိုဝ်ႈၸႂ်ႈၼႃႇ ႁၢင်ႈၼႃႇ ႁႂ်ႈပိူၼ်ႈၵေႃႈထၢင်ႇယႂ်ႇၼႃႇၼေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၶႃႈၼေႃႈ ပိူဝ်ႈဝႃႈတေထွၼ်ငိုၼ်းၶိုၼ်း ဢဝ်ငိုၼ်းၼမ်ႉမႅတ်ႈၼမ်ႉတွၼ်းမၼ်းႁၢင်ႈၸိူင်ႉၼႆၵေႃႈ မၼ်းႁမ်ႉဢမ်ႇလႆႈၼၼ်ႉၶႃႈၼေႃႈ ဢမ်ႇလႆႈၵူၺ်းဢမ်ႇၵႃး ၾၢႆႇၽူႈၸၢႆးၼႆႉၵေႃႈ ယင်းတိုၵ်ႉမႃးယွၼ်းယိမ်ငိုၼ်းထႅင်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆယူႇတိၵ်းတိၵ်းႁႄႉၼေႃႈ။ ၵမ်းၼႆႉၶဝ်ၵေႃႈႁူႉဝႃႈ ထုၵ်ႇၺႃးလွၵ်ႇလႅၼ်ဢၼ်ဝႃႈငဝ်းယူဝ်း ႁဵတ်းၸိူင်ႉၼႆၼႃႇ။ ၶဝ်ၵေႃႈလၢတ်ႈဝႃႈ ၵူၼ်းတီႈဢၼ်တူၵ်းပဵၼ်ယိူဝ်ႇထုၵ်ႇၺႃးလႅၼ်ၼႆႉၵေႃႈ မီးတင်းၼမ် မိူၼ်ၼင်ႇၵူၼ်းမီးၸိုဝ်ႈမီးသဵင်ဝႃႈ ပႃးၸဵမ်ၽူႈမီးပုၼ်ႈၽွၼ်းၶဝ်ၸိူင်ႉၼႆၵေႃႈ ၺႃးၵေႃႈမီးတင်းၼမ် ၵူၺ်းၵႃႈဝႃႈ ပိူၼ်ႈတႄႉၵေႃႈ ပိူၼ်ႈဢွၵ်ႇမႃးလၢတ်ႈမႃးၸႃႁင် ၵွပ်ႈပိူဝ်ႈဝႃႈပိူၼ်ႈဢၢႆႁဵတ်းၼႆၼေႃႈ။ လွင်ႈတၢင်းတီႈမၼ်းတႅပ်းတတ်းၸႂ်ႁေၵေႃႈ ဢွၵ်ႇမႃးလၢတ်ႈၼႆႉတႄႉၵေႃႈ ပိူဝ်ႈတႃႇႁႂ်ႈၵူၼ်းၼႂ်းတူင်ႇဝူင်းၵူၼ်းလႆႈႁပ်ႉႁူႉဝႃႈ မၼ်းမီးလွင်ႈတူင်ႉၼိုင်ၸိူင်ႉၼႆ မၼ်းမီးလွင်ႈယွၵ်ႇလႅၼ်ၵၼ်ၸိူင်ႉၼႆၼႃႇ ႁႂ်ႈပေႃးၸၢင်ႈလႆႈၽၢင်ႉႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ လီၵူဝ်တႄႉၶႃႈၼေႃႈ လွင်ႈ ယွၵ်ႇလႅၼ်ဝႃႈသင်ဝႃႈၸိူင်ႉၼႆ ၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ သထေးတူႉ သထေးပွမ် ႁဵတ်းၼႆၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၵေႃႈ ႁဝ်းၶႃႈၵေႃႈ လႆႈထွမ်ႇမႅၼ်ႈၺႃးယူႇၶႃႈၼႃႇ။ ဢၼ်မီးၽူႈၸၢႆးၵေႃႉၼိုင်ႈ လၢတ်ႈဝႃႈ တူဝ်ၸဝ်ႈၵဝ်ႇၼၼ်ႉ ပဵၼ်သထေး ယဝ်ႉၵေႃႈ မီးပေႃႇတီႇၵၢတ်ႇ မီးၵူၼ်းဢဝ်ႁူမ်ႇလူမ်ႈ မီးငိုၼ်းတင်းၼမ်တင်းလၢႆ ဝႃႈသင်ဝႃႈၼႆ။ လိုၼ်းသုတ်း ၽိူဝ်ႇဝႃႈ ထတ်းၵႂႃႇထတ်းမႃးၵေႃႈ လႆႈႁူႉဝႃႈ ၽူႈၸၢႆးၵေႃႉၼၼ်ႉ ပဵၼ်သထေး ဢၼ်တူႉဢၼ်ပွမ်မၼ်း လႆႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉ ထိုင်ပၼ်ၵူၼ်းတင်းၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႇ။ မႂ်ႇသုင်ၶႃႈ။